မႂ်ႇသုင်ၶႃႈ မႂ်ႇသုင်ပီႈၼွင်ႉၽူႈပၼ်ႁႅင်း ႁွင်ႈပွႆႇသဵင် မႅပ်ႇရေႇတီႇဢူဝ်ႇ FM 99 ႁဝ်းၶႃႈ ၵူႈၵေႃႉၵူႈၵူၼ်း ၵူႈတီႈၵူႈတၢင်း တင်းမူတ်းတင်းသဵင်ႈၶႃႈၼေႃႈ။ မိူဝ်ႈၼႆႉၶႃႈ မိူဝ်ႈၼႆႉပဵၼ်ဝၼ်းထီႉ 6 လိူၼ်ထူၼ်ႈ 4 ပီ 2021 ၼႆၶႃႈဢေႃႈ။ ၼႂ်းတွၼ်ႈလၢႆးၵၢၼ်သဵင်ၶၢဝ်ႇတူင်ႇမိူင်းႁဝ်းၶႃႈ မိူဝ်ႈၼႆႉ လႆႈႁၢင်ႈႁႅၼ်းၶၢဝ်ႇငၢဝ်းလၢႆလၢႆႁူဝ် တီႈတေမႃးပိုၼ်ၽၢဝ်ႇပၼ် ပီႈပီႈၼွင်ႉၼွင်ႉႁဝ်းၼႆၶႃႈ။ ဢွၼ်တၢင်းသုတ်းၼႆႉ ႁဝ်းၶႃႈတေဢွၼ်ပီႈၼွင်ႉၶႃႈ မႃးထွမ်ႇတူၺ်းၶၢဝ်ႇငၢဝ်းႁူဝ်ၼႆႉၶႃႈၼေႃႈ။ ဢေႃႈၶႃႈ ၶၢဝ်ႇငၢဝ်းႁူဝ်ၼႆႉၼႆၵေႃႈ ၵူၼ်းမိူင်းသိုပ်ႇၼႄၵၢင်ၸႂ်သၢၼ်ၶတ်း တပ်ႉသိုၵ်းမၢၼ်ႈယိုတ်းဢမ်ႇၼၢတ်ႈ ဝႃႈၸိူင်ႉၼင်ႇၼႆ။ ၵွပ်ႈပိူဝ်ႈဢမ်ႇၶႂ်ႈယူႇတႂ်ႈပိူင်ဢုပ်ႉပိူင်ႇဢႃႇၼႃႇသိုၵ်းလႄႈ ပဵၼ်သမ်ႉဝႃႈ ၶွင်ႇသီႇသိုၵ်းမၢၼ်ႈ ၸႂ်ႉလၢႆးႁုၵ်ႉႁၢႆႉ တီႉၺွပ်းပိုတ်းယိုဝ်းၶႃႈႁႅမ်တၢႆ ၵူၼ်းၼႄၵၢင်ၸႂ်ယူႇသေတႃႉ ၵူၼ်းမိူင်းတႄႉၵေႃႈ ဢမ်ႇၵူဝ်ဢမ်ႇႁႄသင်သေ သိုပ်ႇၼႄၵၢင်ၸႂ်သၢၼ်ၶတ်း တပ်ႉသိုၵ်းမၢၼ်ႈယိုတ်းဢမ်ႇၼၢတ်ႈယူႇယဝ်ႉၼႆၶႃႈ။ ၼႂ်းဝၼ်းမိူဝ်ႈၼႆႉၶႃႈ ဝၼ်းထီႉ 6 လိူၼ်ထူၼ်ႈ 4 ပီ 2021 လိူၼ် 4 လွင်ႈ 10 ၶမ်ႈ ပီတႆး သွင်ႁဵင်ပၢႆ 15 ၼီႈ ၶၢဝ်းယၢမ်းၵၢင်ၼႂ်ၼၼ်ႉ ၵူၼ်းမိူင်းၵျွၵ်ႉမႄး ၸိုင်ႈတႆးပွတ်းႁွင်ႇ ႁူမ်ႈၵၼ်ဢွၵ်ႇၼႄၵၢင်ၸႂ် သၢၼ်ၶတ်းတပ်ႉသိုၵ်းမၢၼ်ႈယိုတ်းဢႃႇၼႃႇသေလႄႈ သိုၵ်းမၢၼ်ႈတင်းပလိၵ်ႈမၢၼ်ႈ ဢၼ်ယူႇၽၢႆႇတႂ်ႈၵုမ်းၵမ်ၶွင်ႇသီႇသိုၵ်းမၢၼ်ႈ ယႃႉပၢင်ၼႄၵၢင်ၸႂ် ၸႂ်ႉမၢၵ်ႇၵႅတ်ႉၼမ်ႉတႃ ပိုတ်းယိုဝ်းသႂ်ႇၵူၼ်းၼႄၵၢင်ၸႂ်ယူႇ။ ၵူၼ်းၼႄၵၢင်ၸႂ်ၶဝ်ၵေႃႈ ႁႄႉၵင်ႈတူဝ်ၵဝ်ႇ ႁင်းၽႂ်ႁင်းမၼ်းသေ သိုပ်ႇၼႄၵၢင်ၸႂ်သၢၼ်ၶတ်း တပ်ႉသိုၵ်းမၢၼ်ႈယိုတ်းဢမ်ႇၼၢတ်ႈလႄႈ ပၢင်ၼႄၵၢင်ၸႂ် ယဝ်ႉတူဝ်ႈလီငၢမ်းၵႂႃႇ ဢမ်ႇမီးၽႂ်လႆႈတိူဝ်ႉမၢတ်ႇၸဵပ်းသင်ၼႆၶႃႈဢေႃႈ။ မိူဝ်ႈၼႆႉၵူၺ်းၼင်ႇၵဝ်ႇၶႃႈ ၵူၼ်းမိူင်းသီႇပေႃႉ ၸိုင်ႈတႆးပွတ်းႁွင်ႇၵေႃႈ ဢွၼ်ၵၼ်ၶီႇလူတ်ႉၶိူင်ႈ ပၼ်ႇလဵပ်ႈဝဵင်းသေလႄႈ ၼႄၵၢင်ၸႂ်သၢၼ်ၶတ်းတေႃႇတပ်ႉသိုၵ်းမၢၼ်ႈယိုတ်းဢမ်ႇၼၢတ်ႈမိူၼ်ၵၼ်။ တင်ႈတႄႇဝၼ်းထီႉ 1 လိူၼ်ထူၼ်ႈ 2 ပီ 2021 ဝၢႆးတပ်ႉသိုၵ်းမၢၼ်ႈယိုတ်းဢမ်ႇၼၢတ်ႈၸိုင်ႈမိူင်းယဝ်ႉ ၵူၼ်းမိူင်းၵူႈၸၼ်ႉထၢၼ်ႈ ထူပ်းတူဝ်ႈတၢင်းမိူင်းႁူမ်ႈတုမ် ၼႄၵၢင်ၸႂ်လူၺ်ႈလၢႆးၵတ်းယဵၼ်သေ သၢၼ်ၶတ်းၵူႈလၢႆးတၢင်းယူႇယဝ်ႉ။ ႁွင်ႈၵၢၼ်လူင်ပွင်ၸိုင်ႈၵူႈႁွင်ႈၵၢၼ် ၽူႈႁပ်ႉထမ်းၵၢၼ်ၾၢႆႇပၢႆးယူႇလီ ၸဵမ်ၸိူဝ်းၼႆႉၵေႃႈ ဢွၼ်ၵၼ်တူၵ်းၼိုင်ၶဝ်ႈပႃးၼႂ်း CDM သေ သၢၼ်ၶတ်းတပ်ႉသိုၵ်းမၢၼ်ႈယိုတ်းဢမ်ႇၼၢတ်ႈယူႇ။ ၶွင်ႇသီႇသိုၵ်းမၢၼ်ႈသမ်ႉ ၸႂ်ႉၵွင်ႈၵူႈသႅၼ်းသႅၼ်း ဢဝ်လၢႆးႁုၵ်ႉႁၢႆႉသေ ယႃႉပၢင်ၼႄၵၢင်ၸႂ် တီႉၺွပ်းပေႃႉထုပ်ႉပိုတ်းယိုဝ်းၶႃႈႁႅမ်တၢႆ ၵူၼ်းၼႄၵၢင်ၸႂ်ယူႇ ဢမ်ႇထၢတ်ႇဢမ်ႇဝၢႆး။ မိူဝ်ႈဝၼ်းထီႉ 5 လိူၼ်ထူၼ်ႈ 4 ပီ 2021 ၸွမ်းၼင်ႇၸုမ်းလူလွမ်ၸွႆႈထႅမ်ၵူၼ်းတူၵ်းၶွၵ်ႈၵၢၼ်မိူင်း AAPP ပိုၼ်ၽၢဝ်ႇၵႂႃႇၼၼ်ႉသေ တင်ႈတႄႇဝၼ်းထီႉ 1 လိူၼ်ထူၼ်ႈ 2 ပီ 2021 ဝၼ်းဢၼ်တပ်ႉသိုၵ်းမၢၼ်ႈယိုတ်းဢမ်ႇၼၢတ်ႈ တေႃႇထိုင်ဝၼ်းထီႉ 5 လိူၼ်ထူၼ်ႈ 4 ပီ 2021 ၼႆႉ ၵူၼ်းမိူင်းဢၼ်ဢမ်ႇမီးတၢင်းၽိတ်းသင်သေ ထုၵ်ႇသိုၵ်းမၢၼ်ႈတင်းပလိၵ်ႈမၢၼ်ႈ ဢၼ်ယူႇၽၢႆႇတႂ်ႈၵုမ်းၵမ်ၶွင်ႇသီႇသိုၵ်းမၢၼ်ႈ ပိုတ်းယိုဝ်းၶႃႈႁႅမ်တၢႆ မီးထိုင် 570 ၵေႃႉယဝ်ႉ ဝႃႈၸိူင်ႉၼႆ။ သဵၼ်ႈမၢႆၵူၼ်းဢၼ်ထုၵ်ႇၶွင်ႇသီႇသိုၵ်းမၢၼ်ႈ ပိုတ်းယိုဝ်းၶႃႈႁႅမ်တၢႆၼႆႉ ပဵၼ်ဢၼ်ၸုမ်းလူလွမ်ၸွႆႈထႅမ်ၵူၼ်းတူၵ်းၶွၵ်ႈၵၢၼ်မိူင်း AAPP ယိုၼ်ႈထိုင်လႆႈသေ ၵဵပ်းသဵၼ်ႈသၢႆမၢႆဝႆႉၵူၺ်း။ ဢၼ်ဢမ်ႇယိုၼ်ႈထိုင်လႆႈၼၼ်ႉၵေႃႈ ၼႆ ၸၢင်ႈတေမီးထႅင်ႈတင်းၼမ် ဝႃႈၸိူင်ႉၼင်ႇၼႆ။ ၶေႃႈမုၼ်းဢၼ်ၼႆႉ သိုဝ်ႇၶၢဝ်ႇတႆးၾရီးတွမ်ႇ ဢွၵ်ႇဝႆႉၶႃႈ။ ၵမ်းၼႆႉ ႁဝ်းၶႃႈ ဢွၼ်ပီႈၼွင်ႉၶႃႈ မႃးထွမ်ႇၶၢဝ်ႇငၢဝ်းႁူဝ်ၼႆႉၶႃႈဢေႃႈ။ ဢေႃႈၶႃႈ ဢၼ်ၼႆႉၼႆႉၵေႃႈ ပဵၼ်လိူင်ႈလၢဝ်း တီႈၵိူတ်ႇၶိုၼ်ႈတီႈၼႂ်းမိူင်းတႆးၶႃႈဢေႃႈ။ သိုၵ်းမၢၼ်ႈၶဝ် ပေႃႉထုပ်ႉတီႉၺွပ်းၵူၼ်းၼုမ်ႇ တီႈလႃႈသဵဝ်ႈ သၢမ်ၵေႃႉ ဝႃႈၸိူင်ႉၼင်ႇၼႆ။ မိူဝ်ႈဝၼ်းထီႉ 3 လိူၼ်ထူၼ်ႈ 4 ပီ 2021 ယၢမ်းဝၢႆးဝၼ်းပူၼ်ႉမႃးၼၼ်ႉ သိုၵ်းမၢၼ်ႈတီႈလႃႈသဵဝ်ႈ ၸႂ်ႉဢဵၼ်ႁႅင်းၶဝ်ႈတီႉၺွပ်းၵူၼ်းၼုမ်ႇ ထိုင်တီႈၼႂ်းႁိူၼ်းၼႂ်းႁွင်ႈၶၢတ်ႇ ဢၼ်မီးတီႈပွၵ်ႉ 7 ၸႄႈဝဵင်းလႃႈသဵဝ်ႈ ၸိုင်ႈတႆးပွတ်းႁွင်ႇ ၵႂႃႇသၢမ်ၵေႃႉ။ ၵူၼ်းၼုမ်ႇလႃႈသဵဝ်ႈၵေႃႉၼိုင်ႈ လၢတ်ႈၼႄတီႈၽူႈတွႆႇႁွၵ်ႈဝႃႈ ၵူၼ်းၼႂ်းပွၵ်ႉဢၼ်ယူႇတေႃႇၼႃႈႁွင်ႈၶၢတ်ႇၼၼ်ႉၼႆၶႃႈၼေႃႈ ၵႂႃႇ တေလႆႈဝႃႈ ယွၼ်းၼွမ်းၶႃႈၼေႃႈ ၵူၼ်းၼုမ်ႇလႃႈသဵဝ်ႈၵေႃႉၼိုင်ႈ လၢတ်ႈတီႈၽူႈတွႆႇႁွၵ်ႈဝႃႈ ၵူၼ်းၼႂ်းပွၵ်ႉဢၼ်ယူႇတေႃႇၼႃႈႁွင်ႈၶၢတ်ႇၶဝ်ၼၼ်ႉ ၵႂႃႇတိူင်ႇလၢတ်ႈပလိၵ်ႈ ႁႂ်ႈမႃးတီႉၼႆဝႃႈ ယွၼ်ႉပိူဝ်ႈဝႃႈ ၵူၼ်းၼုမ်ႇသၢမ်ၵေႃႉၼၼ်ႉ ၶဝ်ၵႂႃႇၼႄၵၢင်ၸႂ်ၸွမ်းပိူၼ်ႈၶႃႈဢေႃႈ။ ၵူၼ်းႁဝ်းယူႇၼႂ်းပွၵ်ႉၼႂ်းယွမ်ႈၼင်ႇၵၼ် ၵႂႃႇတိူင်ႇၵၼ်ၸိူင်ႉၼႆ ဢမ်ႇထုၵ်ႇလီပဵၼ်သေဢိတ်းၶႃႈ ဝႃႈၼႆ။ ၵူၼ်းၼုမ်ႇသၢမ်ၵေႃႉ ဢၼ်ၺႃးတီႉၵႂႃႇၼၼ်ႉ ပဵၼ်ၽူႈၸၢႆးတင်းသၢမ်ၵေႃႉ မီးဢႃႇယု 19 ပီၵေႃႉၼိုင်ႈ ဢႃႇယု 20 ပီၵေႃႉၼိုင်ႈ လႄႈ ဢႃႇယု 22 ပီၵေႃႉၼိုင်ႈ ဝႃႈၼႆ။ မိူဝ်ႈဝၼ်းထီႉ 27 လိူၼ်ထူၼ်ႈ 3 ပီ 2021 ပူၼ်ႉမႃးၼၼ်ႉၵေႃႈ ၶွင်ႇသီႇသိုၵ်းမၢၼ်ႈ ၸႂ်ႉလၢႆးႁုၵ်ႉႁၢႆႉ ဢဝ်ၵွင်ႈၵၢင်ႇသေ ယိုဝ်းသႂ်ႇၼႂ်းၽုင်ၵူၼ်းၼႄၵၢင်ၸႂ် တီႈဝဵင်းလႃႈသဵဝ်ႈ ၸိုင်ႈတႆးပွတ်းႁွင်ႇ ၵူၼ်းၼုမ်ႇလူႉတၢႆႁႃႈၵေႃႉ ပဵၼ်ၽူႈယိင်းသွင်ၵေႃႉ ၽူႈၸၢႆးသၢမ်ၵေႃႉ ၼႂ်းၼၼ်ႉ ၽူႈယိင်းသွင်ၵေႃႉ ယင်းပႆႇႁၼ်တူဝ်တၢႆ တေႃႇထိုင်ဝၼ်းမိူဝ်ႈၼႆႉၼႆၶႃႈဢေႃႈ။ ၶေႃႈမုၼ်းဢၼ်ၼႆႉ သိုဝ်ႇၶၢဝ်ႇၽူႈတွႆႇႁွၵ်ႈ ဢွၵ်ႇဝႆႉၶႃႈ။ ၵမ်းၼႆႉ ႁဝ်းၶႃႈတေဢွၼ်ပီႈၼွင်ႉၶႃႈ ၵႂႃႇထွမ်ႇတူၺ်းၶၢဝ်ႇႁူဝ်ၼႆႉထႅင်ႈၶႃႈၼႃႈ။ ထွမ်ႇယဝ်ႉၵေႃႈ ပဵၼ်ဢၼ်လီတူၵ်းၸႂ်ၼႆၶႃႈၼေႃႈ။ ၶႅပ်းႁၢင်ႈမၼ်းၵေႃႈ တေၶႂ်ႈၵႅမ်ႈဝႆႉဢိတ်းၼိုင်ႈၼႆၶႃႈၼႃႈ။ ၵွပ်ႈၼၼ် ၶၢဝ်ႇသၢႆမွၵ်ႇႁွမ် တေယွၼ်းဢမ်ႇၼႄၶႅပ်းႁၢင်ႈယဝ်ႉၶႃႈၼေႃႈ။ တွၼ်ႈတႃႇၶၢဝ်ႇႁူဝ်ၼႆႉၶႃႈဢေႃႈ။ ဢေႃႈၶႃႈ ဢၼ်ၼႆႉၼႆႉၵေႃႈ ၶွင်ႇသီႇသိုၵ်းမၢၼ်ႈ ပိုတ်းယိုဝ်းၶႃႈႁႅမ်တၢႆၵူၼ်းမိူင်းၵူၺ်းယဝ်ႉသေဢမ်ႇၵႃး လၵ်ႉၸုတ်ႇၽဝ်ပႃးၶၢပ်ႈတူဝ်တၢႆၼႆၶႃႈဝႃႈ။ သိုၵ်းမၢၼ်ႈလႄႈတင်းပလိၵ်ႈမၢၼ်ႈၶႃႈ ဢၼ်ယူႇၽၢႆႇတႂ်ႈၶွင်ႇသီႇသိုၵ်းမၢၼ်ႈၼၼ်ႉ ဢဝ်မၢၵ်ႇၵွင်ႈတႄႉ ပိုတ်းယိုဝ်းၶႃႈႁႅမ်ၵူၼ်းမိူင်းသေဢမ်ႇၵႃး လၵ်ႉၸုတ်ႇၽဝ်ပႅတ်ႈၶၢပ်ႈတူဝ်ၵူၼ်းမိူင်း တႃႇမွတ်ႇယႃႉသၢၵ်ႈသေႇလၵ်းထၢၼ်ဝႃႈၼႆ။ မိူဝ်ႈဝၼ်းထီႉ 27 လိူၼ်ထူၼ်ႈ 3 ပီ 2021 ပူၼ်ႉမႃးၼၼ်ႉ ပဵၼ်ဝၼ်းဢၼ်လိူတ်ႈယွတ်ႇတႅမ်ႈပိုၼ်း မီးၵူၼ်းမိူင်းလႆႈလူႉပၢၵ်ႇပၢႆၶႃႈၼေႃႈ ထုၵ်ႇသိုၵ်းမၢၼ်ႈလႄႈပလိၵ်ႈမၢၼ်ႈ ပိုတ်းယိုဝ်းၶႃႈႁႅမ်တၢႆၼၼ်ႉ ၵူၼ်းၼုမ်ႇၵေႃႉၼိုင်ႈ တီႈဝဵင်းမူႇၸေႊ ၸိုင်ႈတႆးပွတ်းႁွင်ႇၵေႃႈ လႆႈလူႉသဵင်ႈၵႂႃႇမိူၼ်ၵၼ်။ ယေးယိၼ်းၼၢႆႇ ဢႃႇယု 15 ပီ ၵူၼ်းမူႇၸေႊ မၢၵ်ႇၵွင်ႈတိူဝ်ႉၸပ်းတၢင်းလင်သေ လူႉသဵင်ႈၵႂႃႇၼၼ်ႉ ၵူၼ်းၼႂ်းၼႃႈႁိူၼ်း ဢမ်ႇလႆႈၶိုၼ်းၶၢပ်ႈတူဝ်မၼ်း ယွၼ်ႉဝႃႈဝၼ်းၼၼ်ႉ သိုၵ်းမၢၼ်ႈလႄႈပလိၵ်ႈမၢၼ်ႈ ပိုတ်းယိုဝ်းဢမ်ႇထၢတ်ႇဢမ်ႇဝၢႆးလႄႈ ဢမ်ႇမီးၽႂ်ႁတ်းၶဝ်ႈၵႂႃႇဢဝ်တူဝ် ဢဝ်ၶၢပ်ႈတူဝ်မၼ်းၸၢႆး။ ဝၢႆးၼၼ်ႉ သိုၵ်းမၢၼ်ႈလၵ်ႉဢဝ်တူဝ်မၼ်းၸၢႆးၵႂႃႇဝႃႈၼႆ။ ထိုင်မႃးယၢမ်းတၢင်းၶမ်ႈ သိုၵ်းမၢၼ်ႈဝဵင်းမူႇၸေႊ ၸုတ်ႇၽဝ်ပႅတ်ႈၶၢပ်ႈတူဝ်မၼ်းၸၢႆး လၢတ်ႈဝႃႈပဵၼ်ၶၢပ်ႈတူဝ် ဢမ်ႇမီးပီႈၼွင်ႉဝႃႈၼႆ။ ၵူၼ်းၼႂ်းႁိူၼ်း ယေးယိၼ်းၼၢႆႇ ဢၼ်ၵိူဝ်းယမ်သႃႇသၼႃႇဢိတ်ႇသလၢမ်ႇ လၢတ်ႈဝႃႈ လုၵ်ႈဢွၼ်ႇတိုၵ်ႉႁႃမီး 15 ၶူပ်ႇၵူၺ်း ၶဝ်သမ်ႉပေႃးပိုတ်းယိုဝ်းၼင်ႇဢမ်ႇၸႂ်ႈၵူၼ်းယဝ်ႉ။ ၶၢပ်ႈတူဝ်တႄႉၵေႃႈ ထုၵ်ႇလီၶိုၼ်းပၼ်ၵူၼ်းၼႂ်းႁိူၼ်းယူႇဝႃႈၼႆ။ မိူဝ်ႈပူၼ်ႉမႃးၼႆႉၵေႃႈ သိုၵ်းမၢၼ်ႈၶဝ်ပိုတ်းယိုဝ်း ယႃႉပၢင်ၼႄၵၢင်ၸႂ် တီႈဝဵင်းဢွင်ႇပၢၼ်း မိူင်းတႆးပွတ်းၸၢၼ်းသေ ဢဝ်ၵႂႃႇပႃးၶၢပ်ႈတူဝ်ၵူၼ်းမိူင်း ဢၼ်ပိုတ်းယိုဝ်းသေလႄႈ ထိုင်မႃးယၢမ်းၵၢင်ၶိုၼ်း လၵ်ႉၵႂႃႇၸုတ်ႇၽဝ်တီႈပႃႇၸႃႉ ဝဵင်းဢွင်ႇပၢၼ်းဝႃႈၼႆ။ မိူဝ်ႈဝၼ်းထီႉ 19 လိူၼ်ထူၼ်ႈ 3 ပီ 2021 ပူၼ်ႉမႃးၼၼ်ႉ သိုၵ်းမၢၼ်ႈလႄႈပလိၵ်ႈမၢၼ်ႈ ၶဝ်ပိုတ်းယိုဝ်းတီႈဢွင်ႇပၢၼ်းၼၼ်ႉ မီးၵူၼ်းလႆႈလူႉသဵင်ႈ 11 ၵေႃႉ ၼႂ်းၼၼ်ႉတႃႇႁူၵ်းၵေႃႉ ၶၢပ်ႈတူဝ် ဢမ်ႇလႆႈၶိုၼ်းသေ လၵ်ႉၸုတ်ႇၽဝ်ပႅတ်ႈတီႈပႃႇႁဵဝ်ႈဝဵင်းၵၢတ်ႇလေႃႉလႄႈ ဢမ်ႇတၼ်းလႆႈႁူႉဝႃႈပဵၼ်ၵေႃႉလႂ် ၽူႈလႂ်ၽႂ်လႂ် ၵိုတ်းဝႆႉၽဝ်တဝ်ႈဢၼ်လိူဝ်ၼၼ်ႉၵူၺ်းၼႆၶႃႈ။ ၵွပ်ႈၼၼ်လႄႈ ဢမ်ႇႁူႉဝႃႈပဵၼ်ၽႂ်ၼႆၶႃႈဝႃႈၼေႃႈ။ မိူဝ်ႈဝၼ်းထီႉ 29 လိူၼ်ထူၼ်ႈ 3 ပီ 2021 ယၢမ်းၵၢင်ၶိုၼ်းၼၼ်ႉၵေႃႈ ဢၼ်ၼႆႉ 29 ၶႃႈၼႃႇ 29 လိူၼ်ထူၼ်ႈ 3 ပီ 2021 ယၢမ်းၵၢင်ၶိုၼ်းၼၼ်ႉၵေႃႈ သိုၵ်းမၢၼ်ႈလႄႈပလိၵ်ႈမၢၼ်ႈ လၵ်ႉၵႂႃႇၸုတ်ႇၽဝ်ၶၢပ်ႈတူဝ်ၵူၼ်းၼႂ်းမိူင်း တီႈပႃႇႁဵဝ်ႈဝဵင်းဢွင်ႇပၢၼ်း ယၢမ်းတၢင်းၶမ်ႈ။ ဢဝ်ယွၼ်းၼွမ်းၶႃႈ ဝႃႈမႂ်ႇၶႃႈၼေႃႈ။ မိူဝ်ႈဝၼ်းထီႉ 29 လိူၼ်ထူၼ်ႈ 3 ပီ 2021 ယၢမ်းၵၢင်ၶိုၼ်းၼၼ်ႉၵေႃႈ သိုၵ်းမၢၼ်ႈလႄႈတင်းပလိၵ်ႈမၢၼ်ႈ လၵ်ႉၵႂႃႇၸုတ်ႇၽဝ်ၶၢပ်ႈတူဝ်ၵူၼ်းမိူင်း တီႈပႃႇႁဵဝ်ႈဝဵင်းဢွင်ႇပၢၼ်း လၢမ်းၶၢတ်ႈဝႃႈ ၶၢပ်ႈတူဝ်တၢႆတီႈဢေႇသုတ်းၼႆႉ သၢမ်ၵေႃႉ ၵိုတ်းဝႆႉၽဝ်တဝ်ႈၵမ်ႈၽွင်ႈသေ ဢမ်ႇႁူႉဝႃႈပဵၼ်လုၵ်ႈလၢင်းၽႂ် ပဵၼ်ၽႂ်ၼႆၶႃႈဢေႃႈ။ ဢၼ်ၼႆႉၵေႃႈ ယူႇတီႈၵူၼ်းပိုၼ်ႉတီႈသေ လၢတ်ႈၼႄၼင်ႇၼႆ။ လုၵ်ႈဢွၼ်ႇႁဵၼ်းတီႈဝဵင်းပႃႇၵိူဝ် ထုၵ်ႇပိုတ်းယိုဝ်းသေလႄႈ လူႉသဵင်ႈၵႂႃႇလႄႈ မိူဝ်ႈၽွင်းၵူၼ်းၼႂ်းၼႃႈႁိူၼ်း ႁဵတ်းပၢင်မႃႇသႃႇ ပူၼ်ႉၶၢပ်ႈတူဝ် ၸွမ်းၼင်ႇၾိင်ႈထုင်းမီးၼၼ်ႉ ထုၵ်ႇသိုၵ်းမၢၼ်ႈလႄႈပလိၵ်ႈမၢၼ်ႈၶဝ် ပိုတ်းယိုဝ်းၼႂ်းပၢင် ပူၼ်ႉၶၢပ်ႈတူဝ်တီႈပႃႇႁဵဝ်ႈၼႆၶႃႈဝႃႈ။ ၵူၼ်းမိူင်းဢၼ်ထုၵ်ႇတီႉၺွပ်းၽွင်းၼႄၵၢင်ၸႂ် ထုၵ်ႇတီႉၺွပ်းတီႈႁိူၼ်းသေ ဢဝ်ၵႂႃႇၵုမ်းၶင်တူဝ်တီႈႁူင်းပလိၵ်ႈ တီႈၼႂ်းတပ်ႉမၢၼ်ႈၸိူဝ်းၼၼ်ႉ ၵမ်ႈၽွင်ႈထုၵ်ႇၸႅတ်ႈထၢမ်ႁၢဝ်ႈႁႅင်း လူၺ်ႈလၢႆးႁုၵ်ႉႁၢႆႉသေ လူႉသဵင်ႈသၢႆၸႂ်ၵေႃႈမီးၼႆဝႃႈၼႃႇ။ ၼႂ်းၼၼ်ႉ ၵမ်ႈၽွင်ႈၵေႃႈ ပလိၵ်ႈမၢၼ်ႈၶိုၼ်းလၢတ်ႈတီႈၵူၼ်းၼႂ်းၼႃႈႁိူၼ်း ၵေႃႉဢၼ်လူႉသဵင်ႈၵႂႃႇၼၼ်ႉသေတႃႉ ၵမ်ႈၽွင်ႈတႄႉ ဢမ်ႇႁူႉဝႃႈတၢႆႁိုဝ်လိပ်း ဢမ်ႇလႆႈၶၢဝ်ႇငၢဝ်းသင်ၼႆၶႃႈဢေႃႈ။ ၶေႃႈမုၼ်းဢၼ်ၼႆႉ သိုဝ်ႇၶၢဝ်ႇတႆးၾရီးတွမ်ႇ ဢွၵ်ႇဝႆႉၶႃႈ။ ၵမ်းၼႆႉ လုၵ်ႉတီႈၼႆႈသေ ႁဝ်းၶႃႈတေဢွၼ်ပီႈၼွင်ႉႁဝ်းၶႃႈ ၵႂႃႇထွမ်ႇတူၺ်းၶၢဝ်ႇငၢဝ်းထႅင်ႈႁူဝ်ၼိုင်ႈၼႆၶႃႈၼေႃႈ။ ဢေႃႈၶႃႈ ၼႂ်းၶၢဝ်ႇငၢဝ်းႁူဝ်ၼႆႉၼႆႉၵေႃႈ ယင်းတိုၵ်ႉယူႇဝႆႉတီႈ ငဝ်းလၢႆးတီႈၼႂ်းမိူင်းႁူမ်ႈတုမ် ဝႃႈၸိူင်ႉၼင်ႇၼႆၶႃႈ။ ဢၼ်ၼႆႉၵေႃႈ ႁဝ်းၶႃႈတေယွၼ်းဢမ်ႇၼႄၶႅပ်းႁၢင်ႈၶႃႈၼေႃႈ။ ၼႆႉၵေႃႈ ၸုမ်းယိပ်းၵွင်ႈ ယွၼ်းၼမ်ၶႃႈ။ ၼႆႉၵေႃႈ ၵူၼ်းမိူင်းၼႄၵၢင်ၸႂ် ၽဝ်ပႅတ်ႈၸွမ်ပိဝ်ၶႄႇ လႄႈတင်း တူပ်းမိုဝ်းၼပ်ႉယမ်ထိုင်ၸုမ်းယိပ်းၵွင်ႈၵၢင်ႇ ဝႃႈၸိူင်ႉၼႆ။ ဝၼ်းထီႉ 5 လိူၼ်ထူၼ်ႈ 4 ပီ 2021 လိူၼ် 4 လွင်ႈ 9 ၶမ်ႈ ပီတႆးသွႆႈ 115 ၼီႈ သိုဝ်ႇၶၢဝ်ႇရွႆႇတိူဝ်ႇ ဢွၵ်ႇၼႄဝႆႉဝႃႈ ၵူၼ်းမိူင်းၼႂ်းလၢႆလၢႆၸႄႈဝဵင်း ႁူမ်ႈၵၼ်ဢွၵ်ႇၼႄၵၢင်ၸႂ် ၸွမ်းသဵၼ်ႈတႃႈသဵၼ်ႈတၢင်း တုၵ်းယွၼ်းႁႂ်ႈတပ်ႉသိုၵ်းမၢၼ်ႈ ပွႆႇပၼ်ၶိုၼ်းဢမ်ႇၼၢတ်ႈလူင်ပွင်ၸိုင်ႈ ဢၼ်ၵူၼ်းမိူင်းလိူၵ်ႈတင်ႈၶိုၼ်ႈမႃးလႄႈ တိုၵ်းသူၼ်းႁႂ်ႈၵူၼ်းမိူင်း ၸွတ်ႇတူဝ်တင်းမိူင်းႁူမ်ႈတုမ် ဢွၼ်ၵၼ်ဢွၵ်ႇမႃးသၢၼ်ၶတ်း လွင်ႈတပ်ႉသိုၵ်းမၢၼ်ႈ ၸႂ်ႉလၢႆးႁုၵ်ႉႁၢႆႉ ပိုတ်းယိုဝ်းၶႃႈႁႅမ်ၵူၼ်းမိူင်း ဢမ်ႇထၢတ်ႇဢမ်ႇဝၢႆးၼၼ်ႉ ဝႃႈၼႆ။ လိူဝ်ၼၼ်ႉ ၵူၼ်းမိူင်းၸိူဝ်းဢၼ်ဢမ်ႇၶႂ်ႈယူႇၽၢႆႇတႂ်ႈ ၵၢၼ်ဢုပ်ႉပိူင်ႇၶွင်ႇသီႇသိုၵ်းမၢၼ်ႈ ယင်းမီးလွင်ႈသူၼ်းတုမ်ႁူမ်ႈၵၼ် တူပ်းမိုဝ်း ႁႆႈသဵင်လင် ႁႆႈသဵင်လင်ၼႆၶႃႈၼေႃႈ။ ယွၼ်ႉၸွတ်ႇတူဝ်တင်းမိူင်းႁူမ်ႈတုမ် ၼႂ်းဝၼ်းထီႉ 5 လိူၼ်ထူၼ်ႈ 4 ပီ 2021 ၶၢဝ်းယၢမ်း 5 မူင်း ၶၢဝ်းတၢင်းႁိုင် 5 မိၼိတ်ႉ တႃႇႁႂ်ႈပဵၼ်လွင်ႈၼပ်ႉယမ်ထိုင် ၸုမ်းယိပ်းၵွင်ႈၵၢင်ႇၸၢဝ်းၶိူဝ်း ၸိူဝ်းပၼ်ႁႅင်းၽၢႆႇၵူၼ်းမိူင်း ၼႄၵၢင်ၸႂ်တေႃႇသူႈတပ်ႉသိုၵ်းမၢၼ်ႈလႄႈ ႁႂ်ႈပဵၼ်လွင်ႈၼပ်ႉယမ်ထိုင်ၵူၼ်းၼုမ်ႇသႅၼ်းႁုၼ်ႈမႂ်ႇ တီႈဢၼ်မီးၼမ်ႉၸႂ်ႁတ်းႁၢၼ်တေႃႇသူႈ တင်းၸုမ်းသိုၵ်း တင်းၸုမ်းဢၼ်မီးၶိူင်ႈၵွင်ႈၵၢင်ႇတပ်ႉသိုၵ်းမၢၼ်ႈၼၼ်ႉ ဢိၵ်ႇတင်းၼပ်ႉယမ်ထိုင်ၵူၼ်းၸိူဝ်းဢၼ်ပႂ်ႉပဵၼ်ႁူဝ်ႉၵၼ်ႈၶွင်ၵူၼ်းမိူင်း ၸွႆႈထႅမ်ၵူၼ်းမိူင်း ၽွင်းလႆႈထူပ်းတၢင်းယၢပ်ႇၽိုတ်ႇ ဝႃႈၸိူင်ႉၼႆ။ ပၢင်ၼႄၵၢင်ၸႂ်သၢၼ်ၶတ်း တပ်ႉသိုၵ်းမၢၼ်ႈယိုတ်းဢမ်ႇၼၢတ်ႈလူင်ပွင်ၸိုင်ႈ မီးၵႂႃႇၶၢဝ်းတၢင်း 2 လိူၼ်ပၢႆယဝ်ႉသေ ၵူၼ်းမိူင်းၸိူဝ်းဢမ်ႇမီးတၢင်းၽိတ်းသင်ၶႃႈၼေႃႈ ႁူမ်ႈပႃးတင်းလုၵ်ႈဢွၼ်ႇလဵၵ်ႉ လႆႈထုၵ်ႇၶွင်ႇသီႇသိုၵ်းမၢၼ်ႈပိုတ်းယိုဝ်း ၼပ်ႉႁူဝ်ပၢၵ်ႇယဝ်ႉလႄႈ မိူဝ်ႈဝၼ်းထီႉ 31 လိူၼ်ထူၼ်ႈ 3 ပီ 2021 ပူၼ်ႉမႃးၼၼ်ႉ ၶွင်ႇသီႇၽၢႆႇႁူမ်ႇလူမ်ႈၸၢတ်ႈၸိုင်ႈလုမ်ႈၾႃႉ UNSC လႆႈၸတ်းႁဵတ်းပၢင်ၵုမ် လွင်ႈတႃႇတေပၼ်တၢမ်ႇတၢင်းၽိတ်း ၶွင်ႇသီႇသိုၵ်းမၢၼ်ႈသေတႃႉ ၵူၺ်းၵႃႈ လွင်ႈၼႆႉ ၶႄႇလၢတ်ႈဝႃႈ ဢမ်ႇႁၼ်လီၸွမ်း လွင်ႈတႃႇတေဢဝ်ၽိတ်း ၶွင်ႇသီႇသိုၵ်းမၢၼ်ႈ ဝႃႈၸိူင်ႉၼႆ။ ယွၼ်ႉလွင်ႈၼႆႉသေ ယိင်ႈၶႅၼ်းႁဵတ်းႁႂ်ႈၵူၼ်းမိူင်းႁူမ်ႈတုမ် ႁၼ်ၸႅင်ႈလႅင်းလီမႃးထႅင်ႈဝႃႈ ၶႄႇတိုၼ်းယူႇၽၢႆႇလင်ပၼ်ႁႅင်းဢီး တပ်ႉသိုၵ်းမၢၼ်ႈယိုတ်းဢမ်ႇၼၢတ်ႈလူင်ပွင်ၸိုင်ႈၼႆလႄႈ မိူဝ်ႈဝႃးၼႆႉ ယၢမ်းတၢမ်းၶမ်ႈ ၵူၼ်းၼုမ်ႇၵမ်ႈၽွင်ႈ လႆႈၸူႉတုမ်ၵၼ် တီႈၼိူဝ်သဵၼ်ႈတၢင်းလူတ်ႉၵႃးသေ ၸုတ်ႇၽဝ်ပႅတ်ႈတူင်းၸွမ်ပိဝ်ၶႄႇ တီႈၼႂ်းဝဵင်းလူင်တႃႈၵုင်ႈ ဝႃႈၸိူင်ႉၼင်ႇၼႆၶႃႈ။ ဢိင်ၼိူဝ်ပၢႆးမၢၵ်ႈမီးၶႄႇ လႆႈလူင်းတိုၼ်းလၢင်းဝႆႉ ၼႂ်းမိူင်းႁူမ်ႈတုမ်ၼမ်ၵေႃႈပိူင်ၼိုင်ႈသေ လွင်ႈတေဢဝ်တၢင်းၽိတ်းၶွင်ႇသီႇသိုၵ်းမၢၼ်ႈၵေႃႈ ၸွမ်းၼင်ႇ UNSC လၢတ်ႈၼၼ်ႉ ၶႄႇဢမ်ႇယွမ်းၸွမ်း တေဝႃႈယူႇၽၢႆႇလင် တေဝႃႈယူႇၽၢႆႇၵူၼ်းမိူင်းႁူမ်ႈတုမ်သေ တေႃႇသူႈၶိုၼ်းၶွင်ႇသီႇသိုၵ်းမၢၼ်ႈၼႆၵေႃႈ ၶႄႇဢမ်ႇပႆႇႁတ်းတႅၵ်ႇလႅင်း ဝႃႈၸိူင်ႉၼႆ။ တႄႇၸဵမ်မိူဝ်ႈဝၼ်းထီႉ 1 ၶႃႈၼေႃႈ လိူၼ်ထူၼ်ႈ 2 ပီ 2021 ပူၼ်ႉမႃး ဝၢႆးသေတပ်ႉသိုၵ်းမၢၼ်ႈယိုတ်းဢမ်ႇၼၢတ်ႈလူင်ပွင်ၸိုင်ႈသေ ၵူၼ်းမိူင်းဢွၵ်ႇၼႄၵၢင်ၸႂ် လူၺ်ႈလၢႆးၵတ်းယဵၼ် သၢၼ်ၶတ်းသိုၵ်းမၢၼ်ႈ တေႃႇပေႃးထိုင်ဝၼ်းထီႉ 5 လိူၼ်ထူၼ်ႈ 4 ပီ 2021 ၼႆႉ ၵူၼ်းမိူင်းႁူမ်ႈတုမ် လႆႈထုၵ်ႇသိုၵ်းမၢၼ်ႈလႄႈ ပလိၵ်ႈမၢၼ်ႈ ပိုတ်းယိုဝ်းၶႃႈႁႅမ် တီႈဢေႇသုတ်း မီး 570 ၵေႃႉလႄႈ ၵူၼ်းဢၼ်ထုၵ်ႇတီႉၺွပ်းၵႂႃႇမီး 2728 ၵေႃႉယဝ်ႉ ဝႃႈၼႆၶႃႈဢေႃႈ။ ၶေႃႈမုၼ်းဢၼ်ၼႆႉ သိုဝ်ႇၶၢဝ်ႇတႆးၾရီးတွမ်ႇ ဢွၵ်ႇဝႆႉၶႃႈ။ ပီႈၼွင်ႉႁဝ်းၶႃႈ ႁပ်ႉထွမ်ႇၵၼ်ယူႇတီႈလႂ်ၶႃႈၼေႃႈ ၵေႃႈတွင်ႈတၵ်ႉမႃးလႆႈ ပၼ်တၢင်းႁၼ်ထိုင်မႃးလႆႈၶႃႈၼေႃႈ။ မူၼ်ႉမႄးၼႄတွၼ်ႈလၢႆးၵၢၼ်ပွႆႇသဵင်ႁဝ်းၶႃႈၵေႃႈမႃးလႆႈ။ ၵမ်းၼႆႉ ႁဝ်းၶႃႈတေၵႂႃႇထွမ်ႇတူၺ်း ၶေႃႈမုၼ်းတီႈတၢင်းလႅၼ်လိၼ်ဢိတ်းၼိုင်ႈၶႃႈၼေႃႈ။ ၽွင်းယၢမ်းမိူဝ်ႈလဵဝ်ၼႆႉၶႃႈ ပီႈၼွင်ႉႁဝ်း ပီႈၼွင်ႉတႆးၶႃႈၼေႃႈ တီႈဢၼ်မီးဝႆႉယူႇၸွမ်းလႅၼ်လိၼ်ၵေႃႈ ဢွၼ်ၵၼ်မႆႈၸႂ်ၼႆၶႃႈဢေႃႈ။ တႆးပၢႆႈၽေးသိုၵ်း ယူႇၸွမ်းလႅၼ်လိၼ်တႆးထႆး 6000 ပၢႆ ႁၢင်ႈႁႅၼ်း လုၵ်ႉထႅင်ႈ လုၵ်ႉပဵမ်ၼႆၶႃႈဝႃႈၼႃ။ သိုၵ်းမၢၼ်ႈၸႅင်ႈထႆးဝႃႈ တေႁႅၼ်းသိုၵ်းလေႃႇတိုဝ်း RCSS/SSA ၸွမ်းလႅၼ်လိၼ်တႆးထႆးၵူႈတီႈၼႆလႄႈ ၵူၼ်းပၢႆႈၽေးသိုၵ်း 6000 ပၢႆ ႁၢင်ႈႁႅၼ်း လုၵ်ႉထႅင်ႈ လုၵ်ႉပဵမ် တႃႇဝႄႈၽေးပၢင်တိုၵ်း ဝႃႈၸိူင်ႉၼင်ႇၼႆ။ ၵူၼ်းမိူင်းတႆးၸိူဝ်းပၢႆႈၽေးသိုၵ်းမၢၼ်ႈ ၵူၼ်းမိူင်းတႆးၸိူဝ်းပၢႆႈၽေးသိုၵ်းမၢၼ်ႈ လိုပ်ႈႁေႃႈၶႃႈႁႅမ် ၽွင်းပီ 1996 ထိုင် 1997 သေလႄႈ ယူႇသဝ်းၼႂ်းပၢင်သဝ်းၵူၼ်းပၢႆႈၽေး ၶႅမ်ႉ လွႆၵေႃႇဝၼ်း လွႆလမ် လွႆသၢမ်သိပ်း ၵွင်းမုင်ႈမိူင်း လွႆတႆးလႅင်း ၸိူဝ်းၼႆႉ ယၢမ်းလဵဝ် ၶုတ်းလုၵ်ႉထႅင်ႈ လုၵ်ႉပဵမ် တၢင်ႇငိူင်ႉဝႄႈ ၽေးမၢၵ်ႇလူင်မၢၵ်ႇၵွင်ႈ ပေႃးပဵၼ်ပၢင်တိုၵ်း ယွၼ်ႉမီးၶၢဝ်ႇဢွၵ်ႇမႃး သိုၵ်းမၢၼ်ႈတေယိုဝ်းသိုၵ်းတႆး RCSS/SSA ၸွမ်းလႅၼ်လိၼ်တႆးထႆးၼႆၶႃႈ။ ၼၢင်းငိုၼ်းႁွမ် ၽူႈၵပ်းသၢၼ် ၶေႃႇမတီႇၸွႆႈထႅမ် ၵူၼ်းမိူင်းတႆးပၢႆႈၽေးသိုၵ်း လႅၼ်လိၼ်တႆးထႆး လၢတ်ႈတီႈၽူႈတွႆႇႁွၵ်ႈဝႃႈ တႃႇတေမီးလွင်ႈႁူမ်ႇလူမ်ႈလႄႈ လွတ်ႈၽေးၼၼ်ႉ ၵူၼ်းပၢႆႈၽေးႁဝ်းၶႃႈ ဢွၼ်ၵၼ်ၵႂႃႇပတ်းၽဵဝ်ႈလုၵ်ႉဢၼ်ၵဝ်ႇ သင်ဢမ်ႇလီယဝ်ႉၼႆၵေႃႈ ၶူတ်းမႂ်ႇထႅင်ႈ။ ထႅင်ႈၽၢႆႇၼိုင်ႈၵေႃႈ ၵူၼ်းပၢႆႈၽေးသိုၵ်း 6000 ပၢႆၼႆႉ ပေႃးယၢပ်ႇၽိုတ်ႇလွင်ႈၶဝ်ႈၼမ်ႉတၢင်းၵိၼ်မႃးယဝ်ႉ ပေႃးပဵၼ်ပၢင်တိုၵ်းမႃးၵေႃႈ ယၢပ်ႇထႅင်ႈ ဝႃႈၸိူင်ႉၼႆ။ မိူဝ်ႈၽွင်းပီ 1996 ထိုင် 1997 ၽွင်းသိုၵ်းမၢၼ်ႈ ႁဵတ်းတႅပ်းသီႇတႅပ်း ၼႂ်းမိူင်းတႆး 11 ၸႄႈဝဵင်း တီႉမတ်ႉၶႃႈၼေႃႈ တီႉမတ်ႉ ပေႃႉထုပ်ႉၶႃႈႁႅမ် ၵၼ်ႉၸၼ်လူလၢႆၼၢင်းယိင်း လိုပ်ႈႁေႃၶၢႆႉဝၢၼ်ႈၶၢႆႉသူၼ် ၵူၼ်းပၢႆႈၽေးၸိူဝ်းၼႆႉၶႃႈ လႆႈၶၢမ်ႇတၢမ်ႇမႃး တိူဝ်ႉပၢႆႈၸၢႆမႃး ၸဵမ်မိူဝ်ႈၽွင်းၼၼ်ႉ ပေႃးတေပဵၼ်ပၢင်တိုၵ်းၼႆၵေႃႈ သမ်ႉပေႃးတူၵ်းၸႂ်ၵူဝ်ႁႄ ၵူဝ်ႁႄၵၼ်ဝႆႉယဝ်ႉၼႆၶႃႈ။ ၵူၼ်းပၢႆႈၽေးပၢင်သဝ်းတီႈလွႆၵေႃႇဝၼ်း ယွၼ်းၼွမ်းၶႃႈၼေႃႈ။ ၵူၼ်းပၢႆႈၽေးပၢင်သဝ်းတီႈလွႆၵေႃႇဝၼ်း မီးယူႇ 2,555 ၵေႃႉ၊ တီႈလွႆတႆးလႅင်းမီး 2,381 ၵေႃႉ၊ လွႆ 30 မီး 390 ၵေႃႉ၊ လွႆလမ်မီး 253 ၵေႃႉ၊ ၵွင်းမုင်ႈမိူင်းမီး 221 ၵေႃႉ၊ ႁူမ်ႈပႃးတီႈၵုင်းၵျေႃႇ ဢၼ်မီးဝႆႉၼႂ်းလႅၼ်လိၼ်ထႆး 303 ၵေႃႉ။ ဢိင်ၼိူဝ်ၵၢၼ်ၵိူတ်ႇလူႉတၢႆသေသိၼ်ႈ မၢႆၸၢင်ႈမီးလွင်ႈလႅၵ်ႈလၢႆႈထႅင်ႈၼႆၶႃႈဢေႃႈ။ ၵဵဝ်ႇၵပ်းလူၺ်ႈလွင်ႈၼႆႉသေ ယူႇတီႈၽူႈမီးၸၼ်ႉၼႂ်းၸုမ်းသိုၵ်းမၢၼ်ႈၵေႃႉၼိုင်ႈလၢတ်ႈဝႃႈ ဢၼ်ၸႅင်ႈၸူးထႆးဝႃႈ တေယိုဝ်း RCSS/SSA ၼၼ်ႉဢမ်ႇၸႂ်ႈ၊ ဢၼ်ယိုဝ်း KNU ၼၼ်ႉ ယွၼ်ႉပိူဝ်ႈ KNU ယိုဝ်းဢွၼ်တၢင်း၊ ပေႃးၽႂ်ဢမ်ႇသၢၼ်ၶတ်းသိုၵ်းမၢၼ်ႈ သိုၵ်းမၢၼ်ႈဢမ်ႇပႆႇယိုဝ်းၽႂ်။ ယင်းပိုၼ်ၽၢဝ်ႇၵိုတ်းတိုၵ်းဝႆႉထႅင်ႈ 1 လိူၼ် တင်ႈတႄႇလိူၼ်ဢေႇပရႄႇ ဝၼ်းထီႉ 1 တေႃႇထိုင်လိူၼ်သဵင်ႈ ၶၢဝ်းတၢင်း 1 လိူၼ် ဝႃႈၸိူင်ႉၼႆၶႃႈ။ ၶေႃႈမုၼ်းဢၼ်ၼႆႉၵေႃႈ သိုဝ်ႇၶၢဝ်ႇၽူႈတွႆႇႁွၵ်ႈဢွၵ်ႇဝႆႉၶႃႈ။ ၵမ်းၼႆႉ ႁဝ်းၶႃႈတေဢွၼ်ပီႈၼွင်ႉၶႃႈ ၵႂႃႇတူၺ်းဢိတ်းၼိုင်ႈၶႃႈၼေႃႈ ဢႃႇသီႇယၼ်ႇဝႃႈၸိူင်ႉႁိုဝ်ဢေႃႈ ၵဵဝ်ႇၵပ်းလူၺ်ႈလွင်ႈမိူင်းႁူမ်ႈတုမ်ၼႆၶႃႈၼေႃႈ။ ႁဝ်းၶႃႈမႃးထွမ်ႇတူၺ်းၶၢဝ်ႇငၢဝ်းႁူဝ်ၼႆႉၶႃႈ။ ဢႃႇသီႇယၼ်ႇၶႃႈၼေႃႈ ဢႃႇသီႇယၼ်ႇတေၸတ်းႁဵတ်းပၢင်ၵုမ် ပုၼ်ႈတႃႇဢုပ်ႇဢူဝ်းၵၼ် ၵဵဝ်ႇလူၺ်ႈလွင်ႈပၼ်ႁႃမိူင်းႁူမ်ႈတုမ် ဝႃႈၸိူင်ႉၼင်ႇၼႆ။ မိူဝ်ႈဝၼ်းထီႉ 5 လိူၼ်ထူၼ်ႈ 4 ပီ 2021 လိူၼ် 4 လွင်ႈ 9 ၶမ်ႈ ပီတႆးၸွႆႈ 115 ၼီႈၼႆႉ လူင်ပွင်ၸိုင်ႈမိူင်းပရူႇၼၢႆး လႄႈတင်းလူင်ပွင်ၸိုင်ႈမိူင်းမႃႇလေးသျႃးၶႃႈၼေႃႈ ပိုၼ်ၽၢဝ်ႇဝႃႈ ၽူႈဢွၼ်ႁူဝ်သုင်သုတ်း ဢႃႇသီႇယၼ်ႇ 10 မိူင်း တေၸတ်းႁဵတ်းပၢင်ၵုမ် ပုၼ်ႈတႃႇတေဢုပ်ႇဢူဝ်းၵၼ် ၵဵဝ်ႇၵပ်းလူၺ်ႈလွင်ႈပၼ်ႁႃငဝ်းလၢႆးၼႂ်းမိူင်းႁူမ်ႈတုမ် ဝႃႈၸိူင်ႉၼႆ။ ၼႂ်းလိၵ်ႈပိုၼ်ၽၢဝ်ႇ လူင်ပွင်ၸိုင်ႈမိူင်းပရူႇၼၢႆး လႄႈ လူင်ပွင်ၸိုင်ႈမိူင်းမႃႇလေးသျႃးၼၼ်ႉ ပႃးဝႆႉဝႃႈ ဢႃႇသီႇယၼ်ႇ 10 မိူင်းၼႆႉ မီးၶေႃႈတူၵ်းလူင်းၵၼ်ဝႆႉဝႃႈ တေဢမ်ႇလႆႈၶဝ်ႈသုၵ်ႉယုင်ႈၸွမ်းၵၢၼ်မိူင်း မိူင်းလႂ်မိူင်းၼၼ်ႉၼႆသေတႃႉ ပၼ်ႁႃလွင်ႈမိူင်းႁူမ်ႈတုမ်ၼႆႉ ၵွပ်ႈပိူဝ်ႈတုမ်ႉယွၼ်ႈထိုင်ပႃး ဢၼ်ပဵၼ်မိူင်းႁိမ်းႁွမ်း ႁူမ်ႈပႃးတင်းဢႃႇသီႇယၼ်ႇလႄႈ ၸင်ႇလႆႈၶတ်းၸႂ်တႃႇတေဢုပ်ႇဢူဝ်းၵၼ် ၵဵဝ်ႇလူၺ်ႈလွင်ႈပၼ်ႁႃမိူင်းႁူမ်ႈတုမ် ဝႃႈၼႆ။ ဝၢႆးသေတပ်ႉသိုၵ်းမၢၼ်ႈယိုတ်းဢမ်ႇၼၢတ်ႈၸိုင်ႈမိူင်းယဝ်ႉ ၵူၼ်းမိူင်းဢၼ်ထုၵ်ႇၶွင်ႇသီႇသိုၵ်းမၢၼ်ႈ ပိုတ်းယိုဝ်းၶႃႈႁႅမ်တၢႆ တိူဝ်းၼမ်ၶိုၼ်ႈမႃးတိၵ်းတိၵ်းလႄႈ ႁဵတ်းႁႂ်ႈလီလႆႈမႆႈၸႂ်တႄႉတႄႉသေ ၼင်ႇႁိုဝ်လွင်ႈႁဵတ်းႁၢႆႉၸႃႉ ပေႃးတေဢမ်ႇသိုပ်ႇမီးထႅင်ႈၼၼ်ႉ တိုၵ်းသူၼ်းယႃႇပေသေႃႇသူၼ်း ႁႂ်ႈပဵၼ်လွင်ႈႁဵတ်းႁုၵ်ႉႁၢႆႉၸႃႉလႄႈ ႁႂ်ႈၵူႈၾၢႆႇၾၢႆႇမီးလွင်ႈထိင်းသိမ်း ဝႃႈၸိူင်ႉၼႆ။ ပၢင်ၵုမ်ဢႃႇသီႇယၼ်ႇ 10 မိူင်းၼႆႉ တေၸတ်းႁဵတ်းတီႈဝဵင်းလူင်ၸႃႇၵႃႇတႃႇ မိူင်းဢိၼ်ႇတူဝ်ႇၼီးသျႃးသေလႄႈ တေၸတ်းႁဵတ်းမိူဝ်ႈလႂ်ဝၼ်းလႂ် ဢၼ်ဝႃႈၼၼ်ႉတႄႉ ဢမ်ႇလႆႈႁၼ်ပိုၼ်ၽၢဝ်ႇပႃးၼႆၶႃႈဢေႃႈ။ ဝၢႆးသေ ၸွမ်ၽွင်းလူင်မိူင်းမႃႇလေးသျႃးလႄႈ ၸဝ်ႈၾႃႉမိူင်းပရူႇၼၢႆးၶႃႈၼေႃႈ ပဵၼ်ပႃးၸွမ်ၽွင်းလူင် ႁူပ်ႉထူပ်းၵၼ်ယဝ်ႉ ၸင်ႇႁူမ်ႈၵၼ်ပိုၼ်ၽၢဝ်ႇ လွင်ႈၽူႈဢွၼ်ႁူဝ်သုင်သုတ်းဢႃႇသီႇယၼ်ႇ တေၸတ်းႁဵတ်းပၢင်ၵုမ် ပုၼ်ႈတႃႇဢုပ်ႇဢူဝ်းၵၼ် ၵဵဝ်ႇလူၺ်ႈလွင်ႈပၼ်ႁႃမိူင်းႁူမ်ႈတုမ် ဝႃႈၼႆၶႃႈ။ တီႈမိူင်းႁူမ်ႈတုမ်ၼႆႉ ၵဵဝ်ႇလူၺ်ႈလွင်ႈသိုၵ်းမၢၼ်ႈလႄႈ ပလိၵ်ႈမၢၼ်ႈ ပိုတ်းယိုဝ်းၶႃႈႁႅမ်ၵူၼ်းၼႄၵၢင်ၸႂ် ၼင်ႇဢမ်ႇမီးပၵ်းမီးပိူင်ၼၼ်ႉ ယူႇတီႈမိူင်းမႃႇလေးသျႃး၊ မိူင်းဢိၼ်ႇတူဝ်ႇၼီးသျႃး၊ မိူင်းၾီႇလိပ်ႉပိၼ်းလႄႈ မိူင်းသိင်ႇၵပူဝ်ႇ ၵေႃႈမီးလွင်ႈမႆႈၸႂ်သေ လႆႈၵမ်ႉထႅမ်ပၼ်ႁႅင်း ႁႂ်ႈဢႃႇသီႇယၼ်ႇ ၸတ်းႁဵတ်းပၢင်ၵုမ်ၶိုၵ်ႉၶၵ်ႉ တႃႇတေဢုပ်ႇဢူဝ်းလွင်ႈပၼ်ႁႃမိူင်းႁူမ်ႈတုမ်ယူႇ ဝႃႈၼႆၶႃႈ။ ၶေႃႈမုၼ်းဢၼ်ၼႆႉ သိုဝ်ႇၶၢဝ်ႇတႆးၾရီးတွမ်ႇ ဢွၵ်ႇဝႆႉၶႃႈ။ ဢေႃႈၶႃႈ ပီႈၼွင်ႉၶႃႈ ပေႃးဝႃႈႁဝ်းၶႃႈမႃးတူၺ်းၶႃႈၼေႃႈ မိူဝ်ႈပူၼ်ႉမႃးၼႆႉ ႁဝ်းၶႃႈၵေႃႈလႆႈႁၼ်တင်း UN ပိူၼ်ႈႁဵတ်းပၢင်ၵုမ်ၵၼ်ၼေႃႈ။ ၵမ်းၼႆႉ ဢႃႇသီႇယၼ်ႇၵေႃႈတေႁဵတ်းထႅင်ႈ။ ပေႃးဝႃႈဢႃႇသီႇယၼ်ႇႁဵတ်းယဝ်ႉ သမ်ႉတေမီးၶေႃႈလႆႈၸႂ်ၸိူင်ႉႁိုဝ် တေဢွၵ်ႇမႃးၸိူင်ႉႁိုဝ်ၸိူင်ႉႁႃထႅင်ႈ ဢၼ်ဝႃႈၼၼ်ႉၵေႃႈ ႁဝ်းၶႃႈသိုပ်ႇပႂ်ႉတူၺ်းၵႂႃႇၶႃႈၼေႃႈ။ ပေႃးဝႃႈမီးလွင်ႈလၢၵ်ႇလၢႆးသင်သင်ၸိူင်ႉႁိုဝ်မႃးၼႆၵေႃႈ တေဢဝ်မႃးပိုၼ်ၽၢဝ်ႇပၼ်ပီႈပီႈၼွင်ႉၼွင်ႉႁဝ်းၶႃႈ ႁႂ်ႈလႆႈႁပ်ႉႁူႉၵႂႃႇ ဝႃႈၸိူင်ႉၼင်ႇၼႆၶႃႈၼေႃႈ။ ၶႃႈၵေႃႈယိၼ်းၸူမ်းၵူႈၵေႃႉၵူႈၵူၼ်းၶႃႈၼေႃႈ တီႈႁပ်ႉထွမ်ႇပၼ်ဢဵၼ်ပၼ်ႁႅင်းၼႆၶႃႈ။ ယွၼ်းႁႂ်ႈပီႈပီႈၼွင်ႉၼွင်ႉႁဝ်းၶႃႈ ၵူႈၵေႃႉၵူႈၵူၼ်းၶႃႈၼေႃႈ ယူႇလီၵိၼ်ဝၢၼ်လႄႈ လွတ်ႈၽေးၵၼ်သေၵမ်းၶႃႈ။ ၼင်ႇႁိုဝ်ပီႈပီႈၼွင်ႉၼွင်ႉႁဝ်းၶႃႈၼေႃႈ သမ်ႉပေႃးတေလႆႈႁပ်ႉထွမ်ႇၶၢဝ်ႇငၢဝ်းၶိုတ်းတၼ်းၵူႈမိူဝ်ႈဝၼ်းၶႃႈၼေႃႈ ၼၼ်ႉၼႆၵေႃႈ ၶႅၼ်းတေႃႈၸွႆႈၵၼ်သိုပ်ႇပိုၼ်ၽႄႈသျႄးၵႂႃႇသေၵမ်းၶႃႈၼႃ။ ထွမ်ႇယူႇတီႈလႂ်တၢင်းလႂ်ၼႆၵေႃႈ သူင်ႇမႃးလႆႈၶႃႈၼေႃႈ။ ၶႃႈႁဝ်းသႂ်မွၵ်ႇႁွမ် ဢမ်ႇလႆႈဢၢၼ်ႇတၢင်းႁၼ်ထိုင်ၶွမ်ႇမႅၼ်ႉ ပီႈၼွင်ႉႁဝ်းၶႃႈၵမ်းလဵဝ် မိူဝ်ႈလၢႆႉၾ်ဝႆႉယူႇၼႆသေတႃႉ ၶႃႈႁဝ်းၼႆၵေႃႈ ဢၢၼ်ႇယွၼ်ႉလင်ယူႇတႃႇသေႇၶႃႈၼေႃႈ။ ပီႈၼွင်ႉႁဝ်းၶႃႈ ယူႇတီႈလႂ်တၢင်းလႂ် တွင်ႈတၵ်ႉမႃး ပၼ်ဢဵၼ်ပၼ်ႁႅင်းမႃးဝႃႈၸိူင်ႉႁိုဝ် ဢမ်ႇၼၼ်ၵေႃႈ ပၼ်ၶေႃႈထတ်းသၢင်မႃးႁႃႉ ဢမ်ႇၼၼ်ၵေႃႈ ပွင်ႉမႃးႁႃႉၼႆ ၸိူဝ်းၼႆႉၵေႃႈ ဢၢၼ်ႇဝႆႉယူႇတႃႇသေႇယဝ်ႉၼႆၶႃႈၼႃ။ ၵေႃႈယိၼ်းလီယိၼ်းၸူမ်းၶႃႈ။ ယိၼ်းႁႂ်ႈၵူႈၵေႃႉယူႇလီၵိၼ်ဝၢၼ်လႄႈ လွတ်ႈၽေးၵၼ်သေၵမ်းၶႃႈၼေႃႈ။ ဢေႃႈၶႃႈ မႂ်ႇသုင်ၶႃႈ။